ၶၢဝ်ႇ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ၽႃႇၺႃးသဝ်ၾႆးၾႃႉသေ ပိၼ်ႈၵႂႃႇ လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ မႂ်ႇသုင်ၶႃႈ တႆးထီႇဝီႇဢွၼ်ႇလၢႆး ၶၢဝ်ႇငၢဝ်းသဵင်တႆးၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထီႉ 6 ပီ 2026 တူၵ်းမႅၼ်ႈၺႃး ဝၼ်းၽတ်းၶႃႈ။ ဝၼ်းမိူဝ်ႈၼႆႉၶႃႈ မီးတင်းႁူဝ်ၶေႃႈၶၢဝ်ႇ ဢၼ်လႆႈၸိုဝ်ႈဝႃႈ ၵႃးတၢင်ႇၵူၼ်း လၵ်ႉလွမ်ၶဝ်ႈမိူင်း ၽႃႇၺႃးသဝ်ၾႆးၾႃႉသေ ပိၼ်ႈၵႂႃႇ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉၼႆသေ တေမႃးတေႃႇတႆႇလဝ်ႈလၢတ်ႈၶႆႈၼႄပီႈၼွင်ႉၶဝ်ၵႂႃႇၶႃႈ။ တီႈၸႄႈတွၼ်ႈၽဵတ်ႉပူႇရီႇ မိူင်းထႆးၼၼ်ႉ မီးၵႃးလမ်းၼိုင်ႈ တေႃႉတၢင်ႇမႃး ၵူၼ်းလွမ်ၶဝ်ႈမိူင်း ၵူၼ်းမိူင်းမျၢၼ်ႇမႃႇသေ ၽႃႇၺႃးသဝ်ၾႆးၾႃႉလႄႈ ဢဝ်ပိၼ်ႈၵႂႃႇပႅတ်ႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉ ဝႃႈၼႆ။ ၸဝ်ႈၼႃႈတီႈ ႁူင်းပလိၵ်ႈႁၢၼ်ထႃႈယၢင်း လၢတ်ႈတီႈၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈဝၼ်းထီႉ 23 လိူၼ်ထီႉ 6 ပီ 2026 ယၢမ်းၵၢင်ၶမ်ႈ မွၵ်ႈ 10 မူင်းၼၼ်ႉ လႆႈၶၢဝ်ႇဝႃႈ မီးၵႃးလမ်းၼိုင်ႈ ၽႃႇၺႃးသဝ်ၾႆးၾႃႉသေ ပိၼ်ႈၶွမ်ႈၵႂႃႇ တီႈၼိူဝ်သဵၼ်ႈတၢင်း တၢင်းၽဵတ်ႉၵသဵမ် ႁိမ်းၸႄႈဝဵင်းထႃႈယၢင်းၼႆလႄႈ ၸင်ႇၵႂႃႇၵူတ်ႇၸႅတ်ႈထတ်းတူၺ်း လႆႈႁူႉဝႃႈ ၵႃးလမ်းၼၼ်ႉ လုၵ်ႉတၢင်းလႅၼ်လိၼ် တေႃႉတၢင်ႇၵူၼ်းမိူင်းမၢၼ်ႈ လွမ်ၶဝ်ႈမိူင်းထႆး တင်းမူတ်း 17 ၵေႃႉသေ မုင်ႈၼႃႈၽၢႆႇၸၢၼ်း ႁေႃႈမႃးတၢင်းၼိူဝ်သဵၼ်ႈတၢင်းလူင် ၽဵတ်ႉၵသဵမ်။ ၵႃးလမ်းၼၼ်ႉ ႁေႃႈဝႆးၼႃႇလႄႈ ၸင်ႇၽႃႇၺႃးသဝ်ၾႆးၾႃႉ ႁိမ်းသဵၼ်ႈတၢင်းသေ ဢဝ်ပိၼ်ႈၵႂႃႇ။ မီးၼၢင်းယိင်းမၢၼ်ႈၵေႃႉၼိုင်ႈ ဢႃႇယု 36 ပီ ၶမ်ယူႇတႂ်ႈၵႃး ၽၢႆႇၸွႆႈထႅမ်ၶဝ် လႆႈဢဝ်ၸၢၵ်ႈလိူဝ်ႈလဵၵ်းသေ ၸၼ်ဢွၵ်ႇမႃး ၵူၺ်းၵႃႈ မၼ်းၼၢင်းလႆႈလူႉသဵင်ႈၵႂႃႇတီႈၼၼ်ႈ ဝႃႈၼႆ။ ၵူၼ်းႁေႃႈၵႃးလႄႈ ၵူၼ်းၸိူဝ်းပႃးမႃးၼိူဝ်ၵႃး ၵူဝ်ၸဝ်ႈၼႃႈတီႈၶဝ်ၺွပ်းလႄႈ ဢွၼ်ၵၼ်လႅၼ်ႈပၢႆႈမူတ်း ၵမ်ႈၽွင်ႈ ပၢႆႈၵႂႃႇမႅပ်ႉၼႂ်းႁွင်ႈၼမ်ႉႁိမ်းတၢင်း မၢင်ၸိူဝ်းလႅၼ်ႈပၢႆႈၶဝ်ႈထိူၼ်ႇၵႂႃႇ။ ၸဝ်ႈၼႃႈတီႈၶဝ် ဢွၼ်ၵၼ်လမ်းတီႉၺွပ်းလႄႈ တီႉလႆႈၶိုၼ်းမႃးႁႃႈၵေႃႉ တႃႇသွင်ၵေႃႉၼၼ်ႉ မၢတ်ႇၸဵပ်းႁၢဝ်ႈႁႅင်းလႄႈ ၽၢႆႇၸွႆႈထႅမ်ၵူၼ်းထူပ်းၽေးၶဝ် လႆႈဢဝ်တူဝ်သူင်ႇၵႂႃႇယူတ်းယႃတီႈႁူင်းယႃ။ ၸိူဝ်းၶဝ်ယွမ်းႁပ်ႉဝႃႈ ၵႃးၶဝ်ၼၼ်ႉ တေႃႉတၢင်ႇပႃးတင်းယႃႈမဝ်းၵမ် လုၵ်ႉတီႈၵွင်းမူးသၢမ်သူႇ လႅၼ်လိၼ်သေ ၶဝ်ႈမႃးတၢင်းၸႄႈတွၼ်ႈၵၼ်ႇၸၼပူႇရီႇ ယိူင်းဢၢၼ်းတေဢဝ်ၵႂႃႇတီႈမိူင်းမႃႇလေးသျႃး ဝႃႈၼႆ။ မိူဝ်ႈထိုင်ၸွမ်းတၢင်းတီႈၼိုင်ႈ ၵူၼ်းႁေႃႈၵႃး ဢၼ်ပဵၼ်ၵူၼ်းမိူင်းမၢၼ်ႈၼၼ်ႉ ဢၢပ်ႈႁိူဝ်ႉမွႆႈငဝ်ၼွၼ်းသေ ဢဝ်ၵႃးၽႃႇသဝ်ၾႆးၾႃႉႁၢဝ်ႈႁႅင်းဝႆႉၼႆယူႇ။ ၸဝ်ႈၼႃႈတီႈၶဝ် တိုၵ်ႉသိုပ်ႇလမ်းသွၵ်ႈႁႃထႅင်ႈ ၽူႈၸိူဝ်းပၢႆႈလွတ်ႈဝႆႉၼၼ်ႉတင်းသဵင်ႈ လႄႈတင်းၽူႈၵဵဝ်ႇၶွင်ႈၶဝ်သေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီး ဝႃႈၼႆၶႃႈ။ မႂ်ႇသုင်ၶႃႈ။